ၵၢၼ်တီႈႁဝ်းၶႃႈပဵၼ်ပေႃႈမႄႈလုၵ်ႈဢွၼ်ႇ ဢမ်ႇၶႂ်ႈၵႂႃႇႁူင်းႁဵၼ်းၼၼ်ႉ မၼ်းၵေႃႈတေထူပ်းၺႃးလႄႈ တေပဵၼ်လွင်ႈၶွင်ႉၶၢင်ၸႂ် တၢင်းယၢပ်ႇၸႂ်ၶွင်ႁဝ်းၶႃႈပေႃႈမႄႈၵူႈၵေႃႉၵေႃႉယူႇၼႆၶႃႈ ႁဝ်းထၢင်ႇယူႇၶႃႈၼေႃႈ။ ပဵၼ်ၸိူင်ႉႁိုဝ် ယွၼ်ႉပိူဝ်ႈသင်ၵေႃႈယဝ်ႉ ၵွပ်ႈသင်လႄႈ လုၵ်ႈဢွၼ်ႇႁဝ်းၶႃႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၼႆၼၼ်ႉၸိုင် တႃႇတေၵႄႈၶႆမၼ်းၼႆၵေႃႈ ႁဝ်းၶႃႈလူဝ်ႇလႆႈႁူႉငဝ်ႈႁၢၵ်ႈမၼ်းၵွၼ်ႇ ၸင်ႇလႆႈၸၢင်ႈၵႄႈၶႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ၶဝ်ဢမ်ႇၶႂ်ႈၵႂႃႇႁူင်းႁဵၼ်း တူဝ်ယၢင်ႇမၼ်းမိူၼ်ၼင်ႇ လိၵ်ႈယၢပ်ႇ ဢမ်ႇၶႂ်ႈၵႂႃႇႁူင်းႁဵၼ်း ၸိူဝ်းၼႆႉၶႃႈၼေႃႈ။ ဢမ်ႇမီးတႆးၵေႃႉ ဢမ်ႇတိုၼ်ႇၸဝ်ႉလႆႈ ၵၢၼ်ႁဵၼ်းၼၼ်ႉ ဢမ်ႇၼႃႈသူၼ်ၸႂ် လီၶၢၼ်ႉၼႃႇ လုၵ်ႈဢွၼ်ႇပိူၼ်ႈပႄႉၵိၼ် ပေႃးဢမ်ႇလႆႈလိၵ်ႈ ၶူးပေႃႉႁႅမ်လႃႇ ၸိူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ဢမ်ႇၵဵၵ်ႉၶူး ၸိူဝ်းၼႆႉၶႃႈ။ ယွၼ်ႉပိူဝ်ႈလၢႆလၢႆလွင်ႈၸိူဝ်းၼႆႉသေလႄႈ မၼ်းၵေႃႈၸၢင်ႈႁဵတ်းႁႂ်ႈၶဝ်ဢမ်ႇၶႂ်ႈၵႂႃႇႁူင်းႁဵၼ်း ၸိူဝ်းၼႆႉၵေႃႈ တေပႃးၶႃႈၼေႃႈ။ တႃႇတေၵႄႈၶႆမၼ်းတႄႉၵေႃႈ မၼ်းၵေႃႈဢမ်ႇယၢပ်ႇ မိူၼ်ၼင်ႇႁဝ်းၶႃႈထၢင်ႇဝႆႉၼင်ႇၵဝ်ႇၶႃႈ။ သင်ၸိူင်ႉဝႃႈပဵၼ်ယွၼ်ႉလိၵ်ႈယၢပ်ႇ ဢမ်ႇလႆႈလိၵ်ႈလႄႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၼႆၸိုင် ၶေႃႈၼႆႉၼႆႉ မၼ်းၵေႃႈႁႃတၢင်းဢွၵ်ႇမၼ်းလႆႈငၢႆႈယူႇၶႃႈၼေႃႈ။ မိူၼ်ၼင်ႇၵေႃႉပဵၼ်ပေႃႈမႄႈၼႆၵေႃႈ လူဝ်ႇလႆႈဢဝ်ၸႂ်သႂ်ႇလႄႈ သူၼ်ၸႂ်ပႃးၸႂ်ၼိူဝ်လုၵ်ႈဢွၼ်ႇ တူၺ်းဝႃႈ လိၵ်ႈတီႈလႂ်တီႈၶဝ်လူဝ်ႇတၢင်းၸွႆႈထႅမ် လူဝ်ႇတီႈၵႂၢမ်းၸွႆႈထႅမ် ၸိူဝ်းၼႆႉၶႃႈၼေႃႈ။ ပေႃးသင်ၸိူင်ႉဝႃႈ ပေႃႈမႄႈၵေႃႈ ဢမ်ႇမေႃလိၵ်ႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၸွႆႈ ၼႂ်းၵၢၼ်ႁဵၼ်းလုၵ်ႈဢွၼ်ႇၸိူဝ်းၼႆႉ ႁႂ်ႈၶဝ်ၶဝ်ႈၸႂ်ၼႆၸိုင် ဢၼ်ၼႆႉၵေႃႈ လူဝ်ႇလႆႈႁႃပီႈႁႃၼွင်ႉလႄႈ ႁႃတၢင်ႇၵေႃႉတီႈဢၼ်တေၸၢင်ႈမႃးၵမ်ႉၸွႆႈထႅမ်လုၵ်ႈဢွၼ်ႇႁဝ်းၶႃႈလႆႈၼၼ်ႉ ဢၼ်ၼႆႉၵေႃႈ တေပဵၼ်တၢင်းဢွၵ်ႇဢၼ်ၼိုင်ႈလႆႈယူႇၶႃႈ။ သင်ၸိူင်ႉဝႃႈ ယွၼ်ႉပိူဝ်ႈဢမ်ႇမီးတႆးၵေႃႉလႄႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၼႆၸိုင် ဢၼ်ၼၼ်ႉၼႆႉၵေႃႈ ႁဝ်းၶႃႈႁႃငဝ်ႈႁၢၵ်ႈမၼ်းလႆႈၶႃႈၼေႃႈ ဝႃႈႁဵတ်းသင်လႄႈ လုၵ်ႈဢွၼ်ႇႁဝ်းၶႃႈ ဢမ်ႇမီးတႆးၵေႃႉ ပိူဝ်ႈလုၵ်ႈဢွၼ်ႇပိူၼ်ႈဢမ်ႇၶႂ်ႈလဵၼ်ႈၵေႃႉလုၵ်ႈဢွၼ်ႇႁဝ်းႁႃႉ ဢမ်ႇၼၼ်ၵေႃႈ လုၵ်ႈဢွၼ်ႇႁဝ်းဢမ်ႇၶႂ်ႈလဵၼ်ႈၵေႃႉလုၵ်ႈဢွၼ်ႇပိူၼ်ႈႁိုဝ် ဢမ်ႇၼၼ်ၵေႃႈ လုၵ်ႈဢွၼ်ႇပိူၼ်ႈႁၢႆႉလႄႈ လုၵ်ႈဢွၼ်ႇႁဝ်းၶႃႈ ဢမ်ႇလႆႈၶႂ်ႈလဵၼ်ႈႁႂ်ႈၵေႃႉၶဝ်ၼႄႇ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈလုၵ်ႈဢွၼ်ႇႁဝ်းႁၢႆႉလႄႈ လုၵ်ႈဢွၼ်ႇပိူၼ်ႈဢမ်ႇၶႂ်ႈလဵၼ်ႈႁႂ်ႈၵေႃႉႁႃႉၼႄႇ။ ပေႃးသင်ၸိူင်ႉဝႃႈ လုၵ်ႈဢွၼ်ႇႁဝ်းႁၢႆႉလႄႈ လုၵ်ႈဢွၼ်ႇပိူၼ်ႈဢမ်ႇၶႂ်ႈလဵၼ်ႈၵေႃႉလုၵ်ႈဢွၼ်ႇႁဝ်းၼႆၸိုင် ၶေႃႈၼႆႉၼႆႉ ပေႃႈမႄႈၼႆႉၵေႃႈ တေၸၢင်ႈၸွႆႈထႅမ်လႆႈ ၼႂ်းၽၢႆႇတၢင်းၼႆႉၶႃႈၼေႃႈ။ တေႁဵတ်းၸိူင်ႉႁိုဝ်လႆႈၼႆတႄႉၵေႃႈ မိူၼ်ၼင်ႇ ပေႃႈမႄႈၵေႃႈ လူဝ်ႇလႆႈပၼ်တၢင်းႁူႉလုၵ်ႈဢွၼ်ႇႁဝ်းၶႃႈ ႁႂ်ႈပေႃးမေႃၶဝ်ႈၵႄႈဢွၵ်ႇၵၢင်လႄႈ မေႃလဵၼ်ႈၵေႃႉပိူၼ်ႈ ၵူၼ်းတင်းၼမ်ၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈပေႃႈမႄႈႁဵတ်းပၼ်လႆႈၶေႃႈဢၼ်ၼႆႉၼႆႉၼႆၵေႃႈ ဝၢႆးလိုၼ်းမႃးၼႆၸိုင် လုၵ်ႈလၢင်းႁဝ်းၶႃႈၵေႃႈ တေမေႃၶဝ်ႈႁႃလဵၼ်ႈၵေႃႉပိူၼ်ႈၸိူဝ်းၼၼ်ႉၼႆ ဢၼ်ၼႆႉၵေႃႈ တေပဵၼ်လၢႆးၵႄႈၶႆလႄႈ တၢင်းဢွၵ်ႇဢၼ်ၼိုင်ႈယူႇမိူၼ်ၵၼ်ၶႃႈ။ သင်ၸိူင်ႉဝႃႈ လုၵ်ႈဢွၼ်ႇႁဝ်းၶႃႈ ဢမ်ႇတိုၼ်ႇၸဝ်ႉလႆႈလႄႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၼႆၸိုင် ၶေႃႈၼႆႉၼႆႉ ငၢႆႈငၢႆႈၵူၺ်းၶႃႈၼေႃႈ။ လွၵ်းလၢႆးၵႄႈၶႆမၼ်း ႁဝ်းၶႃႈလူဝ်ႇမႃးတူၺ်းဝႃႈ ယွၼ်ႉပိူဝ်ႈသင်လႄႈ လုၵ်ႈဢွၼ်ႇႁဝ်းၶႃႈ ဢမ်ႇတိုၼ်ႇၸဝ်ႉလႆႈ။ မိူဝ်ႈၵၢင်ၶမ်ႈၼၼ်ႉ လုၵ်ႈဢွၼ်ႇႁဝ်းၶႃႈ ၼွၼ်းၸဝ်ႉယူႇၶႃႈႁႃႉ ဢမ်ႇၼၼ်ၵေႃႈ လဵၼ်ႈၵဵမ်း တူၺ်းထီႇဝီႇ ၵူႈၾူၼ်းၸိူဝ်းၼႆႉ ၼမ်ၼႃႇပူၼ်ႉသေလႄႈ ၼွၼ်းလိုၵ်ႉသေလႄႈ ဢမ်ႇတိုၼ်ႇၸဝ်ႉလႆႈ။ ပေႃးဝႃႈႁဝ်းၶႃႈ ဢမ်ႇတိုၼ်ႇၸဝ်ႉလႆႈၼႆၵေႃႈ ႁၼ်လႆႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ ဝႃႈယွၼ်ႉပိူဝ်ႈဝႃႈ ႁဝ်းဢမ်ႇၼွၼ်းၸဝ်ႉလႆႈ ႁဝ်းဢမ်ႇတိုၼ်ႇၸဝ်ႉလႆႈ ပဵၼ်ယွၼ်ႉပိူဝ်ႈၸိူဝ်းၼႆႉ။ ပေႃးဝႃႈပဵၼ်ယွၼ်ႉပိူဝ်ႈဢမ်ႇတိုၼ်ႇၸဝ်ႉလႆႈလႄႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၼႆၸိုင် ဢၼ်ၼႆႉ လွၵ်းလၢႆးၵႄႈၶႆမၼ်းငၢႆႈၼႃႇၶႃႈ။ ၵၢင်ၶမ်ႈၼႆၵေႃႈ ပေႃႈမႄႈလူဝ်ႇလႆႈမၵ်းမၼ်ႈပၼ်ၶၢဝ်းယၢမ်း တီႈတေလဵၼ်ႈၵဵမ်း တီႈတေတူၺ်းထီႇဝီႇ တီႈတေဢုပ်ႇၾူၼ်းၸိူဝ်းၼႆႉ ၼင်ႇႁိုဝ်တေဢမ်ႇပူၼ်ႉလိူဝ်ၵႂႃႇၶၢဝ်းၶိင်ႇၼွၼ်းၸိူဝ်းၼၼ်ႉၶႃႈၼေႃႈ။ ၶိင်ႇၼွၼ်းၶိင်ႇလႂ်ၵေႃႈ တေလႆႈၼွၼ်း ပေႃးဝႃႈၼွၼ်းၸဝ်ႉၸဝ်ႉၼႆၵေႃႈ တေတိုၼ်ႇၸဝ်ႉၸဝ်ႉလႆႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၵႄႈၶႆ လႄႈ တၢင်းဢွၵ်ႇဢၼ်ၼိုင်ႈမိူၼ်ၵၼ်ၶႃႈ။ ၵၢၼ်ႁဵၼ်းၼၼ်ႉ လီၶႃႈၼႃႇ လီၼႃႇမိူဝ်ႇၼႃႇ ဢမ်ႇၼႃႈသူၼ်ၸႂ်ၼႆၸိုင် တေႁဵတ်းသင်လႆႈၼႆတႄႉၵေႃႈ ပေႃႈမႄႈလုၵ်ႈႁဵၼ်းၼႆၵေႃႈ လူဝ်ႇလႆႈမႃးတူၺ်းဝႃႈ ႁူင်းႁဵၼ်းတီႈလုၵ်ႈဢွၼ်ႇႁဝ်းၶႃႈၵႂႃႇၶိုၼ်ႈၼၼ်ႉ မိူၼ်ႁိုဝ်ဝႆႉ ၶူးသွၼ်လုၵ်ႈႁဝ်းၶႃႈၼၼ်ႉ မီးၼမ်ႉၵတ်ႉ ၵိုင်ႇထုၵ်ႇတင်းၸၼ်ႉလိၵ်ႈ တီႈၶဝ်သွၼ်ယူႇႁႃႉၼႆ ဢၼ်ၼႆႉလူဝ်ႇလႆႈမႃးထတ်းသၢင်တူၺ်းၶႃႈၼေႃႈ။ မၢင်ပွၵ်ႈမႃးၼႆၵေႃႈ ယွၼ်ႉပိူဝ်ႈလုၵ်ႈဢွၼ်ႇမၢင်ၵေႃႉၼႆၵေႃႈ တေၶႅၼ်ႇလိၵ်ႈၶႃႈၼေႃႈ။ ပေႃးဝႃႈလုၵ်ႈဢွၼ်ႇဢၼ်တီႈၸိူဝ်းၶႅၼ်ႇလိၵ်ႈၸိူဝ်းၼၼ်ႉ မၢင်ပွၵ်ႈမႃး ၵၢၼ်ႁဵၼ်းတီႈၶဝ်လႆႈႁဵၼ်းယူႇ မိူဝ်ႈၸၼ်ႉတီႈၶဝ်ၶိုၼ်ႈႁဵၼ်းၼၼ်ႉ မၼ်းငၢႆႈၼႃႇ ပုၼ်ႈၼႃႇၶဝ်ၼႆၸိုင် ဢၼ်ၼႆႉၵေႃႈ သွပ်ႇလိၵ်ႈသေလႄႈ ႁႂ်ႈပေႃးၶိုၼ်ႈလႆႈထႅင်ႈၸၼ်ႉၼိုင်ႈၼႆၼၼ်ႉ မၼ်းၵေႃႈႁဵတ်းလႆႈယူႇမိူၼ်ၵၼ်ၶႃႈၼေႃႈ။ မၢင်ႁူင်းႁဵၼ်းၵေႃႈ တေယွမ်းႁႂ်ႈလုၵ်ႈဢွၼ်ႇၶိုၼ်ႈၸၼ်ႉလႆႈ ယူႇတီႈၼမ်ႉၵတ်ႉၶွင်လုၵ်ႈဢွၼ်ႇသေ ၸိူဝ်းၼႆႉၵေႃႈမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမႃးတူၺ်းဝႃႈ ယွၼ်ႉပိူဝ်ႈၶူးသွၼ်ဢမ်ႇမေႃသွၼ်လႄႈ လုၵ်ႈဢွၼ်ႇၶၢၼ်ႉႁိုဝ် ဢမ်ႇၼၼ်ၵေႃႈ ယွၼ်ႉပိူဝ်ႈလုၵ်ႈဢွၼ်ႇၶႅၼ်ႇလိၵ်ႈၼႃႇပူၼ်ႉသေလႄႈ ပူၼ်ႉၸၼ်ႉမၼ်းၵႂႃႇႁိုဝ်ၼႆ ဢၼ်ၼႆႉၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁူႉငဝ်ႈႁၢၵ်ႈမၼ်းၸိူဝ်းၼႆႉယဝ်ႉ ဢၼ်ၼႆႉၼႆၵေႃႈ တေၸၢင်ႈၸွႆႈထႅမ်လုၵ်ႈဢွၼ်ႇ ၼင်ႇႁိုဝ်တေဢမ်ႇၶၢၼ်ႉႁဵၼ်းလိၵ်ႈလႆႈၶႃႈ။ သင်ၸိူင်ႉဝႃႈ ဢမ်ႇလႆႈလိၵ်ႈသေလႄႈ ၺႃးပေႃႉလႃႇ ၸိူင်ႉၼႆၼႆၸိုင် ပေႃးဝႃႈပဵၼ်ၶေႃႈၼႆႉ လွၵ်းလၢႆးၵႄႈၶႆမၼ်းၸင်ႇငၢႆႈၼႃႇၶႃႈၼေႃႈ။ ၶေႃႈၼႆႉၼႆၵေႃႈ တေလႆႈမႃးတူၺ်းဝႃႈ ပေႃးလုၵ်ႈဢွၼ်ႇဢမ်ႇလႆႈလိၵ်ႈမႃးတီႈႁူင်းႁဵၼ်းၼႆ တေလႆႈပၼ်တၢမ်ႇလုၵ်ႈဢွၼ်ႇၸိူင်ႉႁိုဝ်၊ ဢမ်ႇၸႂ်ႈဝႃႈ ပၼ်တၢမ်ႇတီႈပေႃႉႁႅမ် ၼၼ်ႉၵေႃႈလႃႇ ၸိူင်ႉၼႆၶႃႈၼေႃႈ။ လွၵ်းလၢႆးတီႈပၼ်တၢမ်ႇလုၵ်ႈဢွၼ်ႇၼၼ်ႉ မၼ်းမီးၼမ်ၼႃႇၶႃႈ။ ပေႃးဝႃႈပဵၼ်မိူင်းၼွၵ်ႈၼႆၸိုင် ပိူၼ်ႈတေဢဝ်လၢႆးဢူၼ်ႈဢွၼ်ႇ လၢႆးဢၼ်တီႈဢမ်ႇတိူဝ်ႉၼိူဝ်ႉတိူဝ်ႉတူဝ်လုၵ်ႈဢွၼ်ႇသေလႄႈ ပၼ်တၢမ်ႇၸိူင်ႉၼၼ် ၼင်ႇႁိုဝ်ၶဝ်ပေႃးတေဢမ်ႇႁဵတ်းႁႅင်းၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ မိူင်းတႆးႁဝ်းၶႃႈတႄႉၵေႃႈ ၶႃႈႁဝ်းၵေႃႈဢမ်ႇယူႇမႃးႁိုင်ၶႃႈၼေႃႈ။ မိူဝ်ႈလဵဝ် ယင်းတိုၵ်ႉမီးယူႇႁႃႉ တီႈပေႃႉလႃႇလုၵ်ႈဢွၼ်ႇၸိူင်ႉၼၼ်။ မိူၼ်ၼင်ႇမိူဝ်ႈၶႃႈႁဝ်းၵေႃႉလဵၵ်ႉလဵၵ်ႉတႄႉၵေႃႈ ၺႃးတႃႇသေႇ ၵၢၼ်တီႈပေႃႉႁႅမ်လုၵ်ႈဢွၼ်ႇၼၼ်ႉ မၼ်းပဵၼ်ပူၼ်ႉပႅၼ်သုၼ်ႇလႆႈၵူၼ်းဢၼ်ၼိုင်ႈၶႃႈ။ ပေႃးပဵၼ်မိူင်းၼွၵ်ႈၸိုင် ပိူၼ်ႈတိုၼ်းႁဵတ်းဢမ်ႇလႆႈၶႃႈၼေႃႈ လွင်ႈပေႃႉႁႅမ်လုၵ်ႈဢွၼ်ႇၼၼ်ႉ။ ဢၼ်ၼႆႉၼႆၵေႃႈ လွၵ်းလၢႆးတီႈတႃႇတေပၼ်တၢမ်ႇလုၵ်ႈဢွၼ်ႇၼၼ်ႉ တေႁႃလွၵ်းလၢႆးဢူၼ်ႈဢွၼ်ႇ ၸိူင်ႉႁိုဝ်သေလႄႈ ပၼ်တၢမ်ႇလုၵ်ႈဢွၼ်ႇၼႆ တီႈႁူင်းႁဵၼ်းၵေႃႈ တေလႆႈမႃးတူၺ်းၶႃႈၼေႃႈ။ တေလႆႈမီးၶႃႈ။ ပေႃးဝႃႈလုၵ်ႈဢွၼ်ႇထုၵ်ႇပႄႉၵိၼ်သေလႄႈ လုၵ်ႈဢွၼ်ႇႁဝ်းၶႃႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၶႃႈၼေႃႈ။ မၢင်ပွၵ်ႈမႃးၵေႃႈ မၼ်းၵေႃႈပဵၼ်ယွၼ်ႉပိူဝ်ႈၸိူင်ႉၼႆ။ လုၵ်ႈဢွၼ်ႇမၢင်ၵေႃႉၼႆၵေႃႈ တေႁၢႆႉၵေႃႈတေမီး တီႈၵဵပ်းပႄႉၵိၼ်လုၵ်ႈဢွၼ်ႇပိူၼ်ႈၵေႃႈတေမီးၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃး ႁူႉယဝ်ႉငဝ်းႁၢင်ႈမၼ်း ပေႃးဝႃႈလုၵ်ႈဢွၼ်ႇႁဝ်းၶႃႈ ဢမ်ႇၶႂ်ႈၵႂႃႇႁူင်းႁဵၼ်း ယွၼ်ႉပိူဝ်ႈပိူၼ်ႈပႄႉၵိၼ် ယွၼ်ႉပိူဝ်ႈလုၵ်ႈဢွၼ်ႇပိူၼ်ႈပႄႉၵိၼ်ၼႆၸိုင် ဢၼ်ၼၼ်ႉၼႆႉ ႁဝ်းၶႃႈႁူႉငဝ်းႁၢင်ႈမၼ်းယဝ်ႉ တေမႃးၵႄႈၶႆလႆႈၸိူင်ႉႁိုဝ်ၼႆတႄႉၵေႃႈ တီႈတၢင်းႁူင်းႁဵၼ်းၼႆႉၵေႃႈ တေလႆႈပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈပႄႉၵိၼ်ၵၼ်ၶႃႈၼေႃႈ။ ပေႃးပႄႉၵိၼ်ၵၼ်ၼၼ်ႉ မၼ်းပွင်ႇဝႃႈသင် ယဝ်ႉၵေႃႈ တေလႆႈႁႄႉၵင်ႈတူဝ်ၸိူင်ႉႁိုဝ် ပေႃးထုၵ်ႇပိူၼ်ႈပႄႉၵိၼ်ၼႃႇ တေလႆႈၵႂႃႇတိူင်ႇတီႈလႂ် ၸိူင်ႉၼၼ်ၼႆႉ တီႈတၢင်းႁူင်းႁဵၼ်းၼႆႉၵေႃႈ တေလႆႈပၼ်တၢင်းႁူႉ လုၵ်ႈႁဵၼ်းၵူႈၵေႃႉၵေႃႉ လႄႈ ပႃးတင်းၸဵမ်ဢဝ်ပေႃႈမႄႈလုၵ်ႈဢွၼ်ႇတီႈႁူင်းႁဵၼ်းၶႃႈၼေႃႈ။ ပေႃးဝႃႈၵူႈၵေႃႉၵေႃႉၼႆႉ ၶဝ်ႈၸႂ်ပွင်ႇၸႂ်ယဝ်ႉဝႃႈ ၵၢၼ်တီႈပႄႉၵိၼ်ၵၼ်ၼၼ်ႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢၼ်ၼႆႉၸင်ႇလႆႈတေ ၸၢင်ႈၵိုတ်းယိုတ်းလႆႈ လွင်ႈႁဵတ်းႁၢႆႉၵၼ်လႄႈ လွင်ႈပႄႉၵိၼ်ၵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ၵႂႃႇၵႄႈၶႆလုၵ်ႈဢွၼ်ႇၵေႃႉလႂ်ၵေႃႉၼၼ်ႉၵေႃႈ ပဵၼ်ၸၢင်ႈၶႃႈ။ ၵွပ်ႈၼႆလႄႈ ပေႃးၵႄႈၶႆၵေႃႈ လူဝ်ႇလႆႈမႃးၵႄႈၶႆ ႁူမ်ႈႁူမ်ႈၵၼ် ပႃးၸဵမ်ဢဝ်လုၵ်ႈႁဵၼ်းၵူႈၵေႃႉၵေႃႉလႄႈ ပေႃႈမႄႈ ႁႂ်ႈပေႃးၶဝ်ႈၸႂ် ပွင်ႇၸႂ်လႄႈ တေၸၢင်ႈၸွႆႈထႅမ်လုၵ်ႈဢွၼ်ႇၵေႃႉလႂ်ၵေႃႉၼၼ်ႉလႆႈ ပေႃးထုၵ်ႇႁဵတ်းႁၢႆႉမႃးၶႃႈၼေႃႈ။ ပေႃးပဵၼ်ၽၢႆႇဢိင်းၵလဵတ်ႈ ၶဝ်ႁွင်ႉဝႃႈ ပူႇလီႇ ၼႆၶႃႈၼေႃႈ။ ၵၢၼ်တီႈပႄႉၵိၼ်ၵၼ်ၼၼ်ႉ တီႈႁူင်းႁဵၼ်းမိူင်းၼွၵ်ႈတႄႉၵေႃႈ ပိူၼ်ႈၵေႃႈမီးပၼ်တၢင်းႁူႉၸိူင်ႉၼႆ တီႈလုၵ်ႈႁဵၼ်းလႄႈ တီႈပေႃႈမႄႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈ ၼင်ႇႁိုဝ်တေၵိုတ်းယိုတ်း ၼင်ႇႁိုဝ်တေၵႄႈၸွႆႈလုၵ်ႈဢွၼ်ႇလႆႈ ၵေႃႉလႂ်ၵေႃႉၼၼ်ႉၼၼ်ႉ ပိူၼ်ႈၵေႃႈမီးၸိူင်ႉၼႆၶႃႈ။ ၵူၺ်းၵႃႈ မိူင်းတႆးႁဝ်းၶႃႈတႄႉၵေႃႈ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ ဝႃႈမီးယူႇႁႃႉ ဢမ်ႇမီးႁႃႉ လွင်ႈပၼ်တၢင်းႁူႉၸိူင်ႉၼႆၼႆႉ မၼ်းၵေႃႈ ပေႃးၶႃႈႁဝ်းမႃးတူၺ်းၵေႃႈ မၼ်းၵေႃႈထုၵ်ႇလီမီးယူႇၶႃႈၼေႃႈ။ ထုၵ်ႇလီမီးယူႇ ထုၵ်ႇလီသွၼ်ပၼ်လုၵ်ႈဢွၼ်ႇယူႇၶႃႈၼေႃႈ ၵဵဝ်ႇၵပ်းၵၢၼ်ႁႄႉၵင်ႈတူဝ်လႄႈ တႃႇတေၵႄႈၶႆၸိူင်ႉႁိုဝ် ပၼ်ႁႃၸိူင်ႉၼႆၼႆႉ သင်ၸိူင်ႉဝႃႈ ဢမ်ႇၵဵပ်းၶူးသေလႄႈ လုၵ်ႈဢွၼ်ႇဢမ်ႇၶႂ်ႈၵႂႃႇႁူင်းႁဵၼ်းၼႆၸိုင် ၶေႃႈၼႆႉတႄႉၵေႃႈ မၼ်းၵေႃႈငၢႆႈယူႇၶႃႈၼေႃႈ လွၵ်းလၢႆးၵႄႈၶႆၼၼ်ႉ။ ပေႃးပဵၼ်ၶေႃႈၼႆႉၼႆၸိုင် ၶူးၼႆႉၵေႃႈ တေလႆႈမေႃသူၼ်ၸႂ် ပႃးၸႂ်လႄႈ ဢဝ်ၸႂ်သႂ်ႇၼိူဝ်လုၵ်ႈဢွၼ်ႇၶႃႈၼေႃႈ။ ယဝ်ႉၵေႃႈ သွၼ်လိၵ်ႈၼႆႉၵေႃႈ ဢမ်ႇၸႂ်ႈဝႃႈသွၼ်လိၵ်ႈ သွၼ်ၵႂႃႇမိူၼ်ၼင်ႇၼႂ်းပပ်ႉၼၼ်ႉၵူၺ်း။ တေလႆႈႁဵတ်းၸိူင်ႉႁိုဝ် ႁႂ်ႈၸုင်ၸၼ် ႁႂ်ႈလုၵ်ႈဢွၼ်ႇၶဝ်ႈၸႂ် သူၼ်ၸႂ်ၼႂ်းၵၢၼ်ႁဵၼ်းၼႆႉၵေႃႈ တေလႆႈၶူးၵေႃႉလႂ်ၵေႃႉၼၼ်ႉၼႆႉၵေႃႈ လူဝ်ႇလႆႈမီးလွၵ်းလၢႆးသွၼ်မၼ်းၶႃႈ။ ယဝ်ႉၵေႃႈ တႃႇတေႁဵတ်းႁႂ်ႈၼင်ႇႁိုဝ် တေႁဵတ်းၸိူင်ႉႁိုဝ် ႁဵတ်းႁႂ်ႈလုၵ်ႈဢွၼ်ႇသူၼ်ၸႂ်ပႃးၸႂ်လႆႈ လႄႈ တူင်ႉတိုၼ်ႇ ၶႂ်ႈႁဵၼ်းယူႇၼႆၸိုင် ဢၼ်ၼႆႉၼႆႉၵေႃႈ မၼ်းၵေႃႈၸၢင်ႈႁဵတ်းလႆႈၸိူင်ႉႁိုဝ်ၼႆ တီႈႁူင်းႁဵၼ်းၵေႃႈ တေလႆႈပၼ်ၼမ်ႉၵတ်ႉ တေလႆႈၽိူမ်ႉပၼ်ၼမ်ႉၵတ်ႉၶူးၸိူင်ႉၼႆၶႃႈ။ မိူၼ်ၼင်ႇ ပၢင်သွၼ်ၶူးၸိူင်ႉၼႆၶႃႈၼေႃႈ တေလႆႈၸတ်း တီႈႁူင်းႁဵၼ်းၼႆႉၵေႃႈ ထုၵ်ႇလီၸတ်းပၼ်ယူႇၵူႈပီပီၶႃႈ။ ပေႃးပဵၼ်ၼင်ႇမိူၼ်ၼင်ႇမိူင်းၼွၵ်ႈၸိူင်ႉၼႆၼႆႉ တႄႉၵေႃႈ ပိူၼ်ႈပၼ်တၢင်းႁူႉၶူးထႅင်ႈၶႃႈၼေႃႈ ဝႃႈ ၼႂ်းၶၢဝ်းတၢင်းပိၵ်ႉႁူင်းႁဵၼ်း 2-3 လိူၼ် တီႈဢမ်ႇၶိုၼ်ႈႁူင်းႁဵၼ်းၼၼ်ႉ ၶူးၼႆႉၵေႃႈ ဢမ်ႇလႆႈယူႇလၢႆၶႃႈၼေႃႈ။ ၶဝ်လႆႈၵႂႃႇၶိုၼ်ႈႁဵၼ်းထႅင်ႈၶႃႈ။ ဢေႃႈ ၼင်ႇႁိုဝ်တေမႃးၽိူမ်ႉၼမ်ႉၵတ်ႉၶဝ် ၼႂ်းၵၢၼ်သွၼ် ၼႂ်းၵၢၼ်တီႈၶဝ်သွၼ်လုၵ်ႈဢွၼ်ႇၸိူဝ်းၼၼ်ႉၼၼ်ႉ ႁႂ်ႈပေႃးၶိုၼ်ႈယႂ်ႇၵႂႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈၼႆလႄႈ ၶူးၼိုင်ႈၵေႃႉၼႆႉၵေႃႈ ဢမ်ႇၸႂ်ႈဝႃႈ ပဵၼ်ၶူးယဝ်ႉ ဢမ်ႇလူဝ်ႇၵႂႃႇ ဢမ်ႇလူဝ်ႇႁဵတ်းဢီႈသင်ထႅင်ႈယဝ်ႉ ဢမ်ႇ တိူၵ်ႈယဝ်ႉ တၢင်းႁူႉမေႃသေပိူၼ်ႈၼၼ်ႉၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၶူးၵူႈၵေႃႉၵေႃႉၼႆႉၵေႃႈ ထုၵ်ႇလီႁဵၼ်းၼမ်ႉၵတ်ႉ ႁႂ်ႈပေႃးမႃးၽိူမ်ႉႁႅင်းၼႂ်းၵၢၼ်သွၼ် ၵၢၼ် ပၼ်တၢင်းႁူႉလုၵ်ႈဢွၼ်ႇထႅင်ႈၼၼ်ႉ ၼႆၵေႃႈ ထုၵ်ႇလီလဵပ်ႈႁဵၼ်းယူႇတႃႇသေႇၶႃႈ။ ပေႃးၶူးႁဵတ်းႁႂ်ႈလုၵ်ႈဢွၼ်ႇပႃးၸႂ်သူၼ်ၸႂ်လႆႈၼႂ်းၵၢၼ်ႁဵၼ်းၼႆၵေႃႈ လုၵ်ႈဢွၼ်ႇၵေႃႈမီးတၢင်းသိူဝ်းၶႃႈၼေႃႈ။ မီးတၢင်းသိူဝ်းၵေႃႈ ၶဝ်ၵေႃႈၶႂ်ႈလဵပ်ႈႁဵၼ်းဢၼ်မႂ်ႇမႂ်ႇယူႇတႃႇသေႇ ၶဝ်ၵေႃႈတေဢမ်ႇလႆႈၶၢၼ်ႉၶႃႈ။ ၵၢၼ်တီႈလုၵ်ႈဢွၼ်ႇၶႂ်ႈႁဵၼ်းလိၵ်ႈ ၼမ်ၶၼ်ႁိုဝ် ၼၼ်ႉယူႇတီႈၶူးပႃးၶႃႈ။ ယူႇတီႈ မၢင်ပွၵ်ႈမႃးၼႆၵေႃႈ ယူႇတီႈႁႅင်းၸႂ်တီႈၶူးပၼ် တီႈလုၵ်ႈႁဵၼ်းၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈပိူင်ယႂ်ႇမၼ်းၵေႃႈပႃးယူႇၶႃႈၼေႃႈ။ ၵၢၼ်တီႈလုၵ်ႈဢွၼ်ႇၶႂ်ႈႁဵၼ်းလိၵ်ႈ ၶႂ်ႈႁဵၼ်းလိၵ်ႈၼၼ်ႉၵေႃႈ ယူႇတီႈၼမ်ႉၵတ်ႉၶူးၵေႃႈပႃးၶႃႈ။ ပဵၼ်ၸိူင်ႉႁိုဝ်ၵေႃႈလီ ယွၼ်ႉပိူဝ်ႈသင်ၵေႃႈယဝ်ႉၶႃႈၼေႃႈ ပုၼ်ႈၽွၼ်းၶွင်ႁဝ်းၶႃႈၵေႃႉပဵၼ်ပေႃႈမႄႈၼႆၸိုင် ႁဝ်းၶႃႈ မီးယူႇသၢမ်ဢၼ်ၶႃႈ တီႈတေၸၢင်ႈႁဵတ်းလႆႈၶႃႈၼေႃႈ။ ၶေႃႈၼိုင်ႈၼႆႉ ႁဝ်းၶႃႈလူဝ်ႇလႆႈမႃးႁႃ ငဝ်းႁၢၵ်ႈမၼ်းၶႃႈၼေႃႈ။ ဢၼ်တီႈလၢတ်ႈၵႂႃႇမိူဝ်ႈၵႆႈၸိူဝ်းၼၼ်ႉဝႃႈ ယွၼ်ႉပိူဝ်ႈသင်သေလႄႈ ၶဝ်ဢမ်ႇၶႂ်ႈၵႂႃႇႁူင်းႁဵၼ်း။ ပေႃးဝႃႈႁဝ်းၶႃႈႁူႉယဝ်ႉ ငဝ်းႁၢၵ်ႈမၼ်း ယွၼ်ႉပိူဝ်ႈသင်ၶဝ်ဢမ်ႇၶႂ်ႈၵႂႃႇႁူင်းႁဵၼ်းယဝ်ႉၼႆၸိုင် ႁဝ်းၶႃႈလူဝ်ႇလႆႈမႃးႁႃလၢႆးၵႄႈမၼ်း မိူၼ်ၼင်ႇဢၼ်တီႈလၢတ်ႈၵႂႃႇၸိူဝ်းၼၼ်ႉၶႃႈၼေႃႈ။ ၶေႃႈသွင်ၶႃႈ လူဝ်ႇလႆႈပဵၼ်ပေႃႈမႄႈဢၼ်တီႈပႃးၸႂ်သူၼ်ၸႂ် ပွင်ႇၸႂ် လႄႈ ပၼ်ႁႅင်းလုၵ်ႈဢွၼ်ႇႁဝ်းၶႃႈ ႁႂ်ႈၵႂႃႇႁူင်းႁဵၼ်းၶႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းႁဝ်းၶႃႈ ပေႃးတေမေႃလိၵ်ႈမေႃလၢႆး မီးတၢင်းႁူႉ မေႃဝူၼ်ႉႁင်းၵူၺ်း မေႃႁဵတ်းသၢင်ႈသေလွင်ႈလွင်ႈ လႄႈ မေႃၸုၵ်းမၼ်ႈၼိူဝ်တူဝ်ၵဝ်ႇၵႂႃႇလႆႈ ၼႂ်းၸူဝ်ႈပၢၼ်ၶဝ်ၵႂႃႇမိူဝ်းၼႃႈၼၼ်ႉ ႁဝ်းၶႃႈတေလႆႈပၼ်ႁႅင်း လႄႈ ၵမ်ႉၸွႆႈထႅမ်ၶဝ်ၶႃႈၼေႃႈ။ ၵၢၼ်ႁဵၼ်းၼၼ်ႉပဵၼ်ၵၢၼ်ႁဵၼ်းလွင်ႈယႂ်ႇၼႆ ႁႂ်ႈပဵၼ်ၵၢၼ်ႁဵၼ်းတီႈလမ်ႇလွင်ႈၼႆ ႁႂ်ႈၶဝ်ပေႃးပွင်ႇၸႂ်ၶဝ်ႈၸႂ်ၶႃႈ။ ၶေႃႈသၢမ်ၶႃႈၼေႃႈ ႁဝ်းၶႃႈၵေႃႉပဵၼ်ပေႃႈမႄႈ လူဝ်ႇလႆႈႁဵတ်းႁႂ်ႈလုၵ်ႈလၢင်းႁဝ်းၶႃႈပွင်ႇၸႂ်ဝႃႈ ၵၢၼ်တီႈၵႂႃႇႁူင်းႁဵၼ်းၼၼ်ႉ မၼ်းပဵၼ်ပုၼ်ႈၽွၼ်းၶွင်လုၵ်ႈဢွၼ်ႇ ပဵၼ်ပုၼ်ႈၽွၼ်းၶွင်လုၵ်ႈလၢင်းႁဝ်းၶႃႈၼႆ ႁႂ်ႈၶဝ်ပေႃးၶဝ်ႈၸႂ်ပွင်ႇၸႂ်လွင်ႈၼႆႉၶႃႈၼေႃႈ။ မိူၼ်ၵၼ်ၶႃႈ ၵၢၼ်တီႈႁဝ်းၶႃႈ ၵူၼ်းလူင်ၵေႃႉပဵၼ်ပေႃႈမႄႈႁဝ်းၶႃႈ ၵူႈဝၼ်းဝၼ်းၼႆႉ ႁဝ်းၶႃႈႁဵတ်းၵၢၼ် တႃႇတေလႆႈမႃးငိုၼ်း တႃႇတေႁႃၵိၼ်လဵင်ႉတွင်ႉ တႃႇတေသိုဝ်ႉဢၼ်ၼၼ်ႉဢၼ်ၼႆႉ ၸမ်ပဵၼ်တီႈႁဝ်းၶႃႈလူဝ်ႇမီးၸိူဝ်းၼၼ်ႉၼၼ်ႉ ပဵၼ်ပုၼ်ႈၽွၼ်းၶွင်ႁဝ်းၶႃႈၼႆ မၼ်းၵေႃႈမိူၼ်ၵၼ်ၼႆ ႁႂ်ႈလုၵ်ႈဢွၼ်ႇႁဝ်းၶႃႈၼႆႉ ၶဝ်ႈၸႂ်ပွင်ႇၸႂ်ၼႆ ၼႆႉၵေႃႈတေၸၢင်ႈၸွႆႈႁႂ်ႈၶဝ်ၵႂႃႇၶိုၼ်ႈႁူင်းႁဵၼ်း လႄႈ ပဵၼ်ပုၼ်ႈၽွၼ်းၶွင်ႁဝ်းၶႃႈ ပေႃႈမႄႈ တႃႇတေလႆႈလၢတ်ႈၼႄလုၵ်ႈဢွၼ်ႇႁဝ်းၶႃႈ ႁႂ်ႈၶဝ်ႈၸႂ်ပႃးလွင်ႈၸိူဝ်းၼႆႉၶႃႈၼေႃႈ။ ၶႃႈႁဝ်းမုင်ႈမွင်းဝႃႈ ၵူႈၵေႃႉၵေႃႉ ဢၼ်ၸိူဝ်းထူပ်းၺႃးတၢင်းယၢပ်ႇၽိုတ်ႇ တီႈလုၵ်ႈဢွၼ်ႇႁဝ်းၶႃႈ ဢမ်ႇၶႂ်ႈၵႂႃႇႁူင်းႁဵၼ်းၼၼ်ႉၼႆၵေႃႈ တေၸၢင်ႈဢဝ် ၶေႃႈၵႄႈၶႆ လႄႈ တၢင်းႁၼ်ထိုင် တီႈၶႃႈႁဝ်းပၼ်ၵႂႃႇမိူဝ်ႈၵႆႈၸိူဝ်းၼၼ်ႉ ၵႂႃႇၸႂ်ႉတိုဝ်းလႄႈ ႁဵတ်းသၢင်ႈတူၺ်းလႆႈယူႇၼႆ ၶႃႈႁဝ်းမုင်ႈမွင်းယူႇၶႃႈ။ ၼိုင်ႈဝူင်ႈၼိုင်ႈပွၵ်ႈ ၶႃႈႁဝ်းႁဵတ်းပၼ်ဝီႇတီႇဢူဝ်ႇဢၼ်မႂ်ႇမႂ်ႇ တီႈပၼ်တၢင်းႁူႉပီႈၼွင်ႉတႆးႁဝ်းၶႃႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ၸိူင်ႉဝႃႈ ပႆႇယၢမ်ႈၾေႃးလူဝ်းၽဵတ်ႉၶွင်ၶႃႈႁဝ်းၼႆၸိုင် ၶႅၼ်းတေႃႈၵႂႃႇတဵၵ်းပၼ်ၾေႃးလူဝ်းမၼ်းသေၵမ်းၶႃႈ။ ပေႃးဝႃႈၶႃႈႁဝ်း တၢင်ႇၶိုၼ်ႈဝီႇတီႇဢူဝ်ႇပၼ်ဢၼ်မႂ်ႇမႂ်ႇမိူဝ်ႈလႂ်ၼႆၵေႃႈ တေပဵၼ်ၵေႃႉဢွၼ်တၢင်းသုတ်း တႃႇတေႁၼ်ဝီႇတီႇဢူဝ်ႇၶႃႈႁဝ်းၼၼ်ႉၶႃႈၼေႃႈ။ ပုၼ်ႈဢဝ်ဝၼ်းမိူဝ်ႈၼႆႉၼႆၵေႃႈ ၶႃႈႁဝ်းၼၢင်းၶမ်းမႂ်ႇ ယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။